ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ႁဝ်းၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ယွၼ်းတူၵ်းတၢင်းမႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ၊ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈတေမီးလွင်ႈၸိူင်းၼႆႉၶႃႈၼေႃႈ၊ လွင်ႈၼင်မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ၊ တွၼ်ႈတႃႇမိူဝ်ႈၼႆႉၼႆႉၶႃႈၼေႃႈ၊ ဢၼ်တိုၵ်ႉႁဵတ်းၵၼ်ယူႇၼႂ်းမိူင်းထႆးၼႆႉၶႃႈၼေႃႈ၊ မိူဝ်ႈလဵဝ်တေမီးၼႂ်းၵုင်းထဵပ်ႈ ဢမ်ႇဝႃႈၼႆႉၶႃႈၼေႃႈ၊ တီႈၽၢၵ်ႇၵၢင်ၼႆႉၶႃႈၼေႃႈ၊ ဢမ်ႇဝႃႈၽၢၵ်ႇၼိူဝ်ၼႆႉၶႃႈၼေႃႈ၊ ၵဵင်းမႂ်ႇၼႆႉၶႃႈၼေႃႈ၊ မႄႈသွတ်ႇၼႆႉၶႃႈၼေႃႈ၊ ၶွၼ်ၵႅၼ်ႇ ၸိူဝ်းၼႆႉၵေႃႈတေမီးၼႆႉၶႃႈၼေႃႈ။ ၵဵဝ်ႇတင်းၵုင်းထဵပ်ႈၼႆႉၶႃႈၼေႃႈ၊ မိူင်းၵွၵ်ႇၵေႃႈတေမီးလၢႆတီႈလၢႆတၢင်းၼႆႉၶႃႈၼေႃႈ၊ တေႁဵတ်းၵၼ်ယူႇၼႆႉၶႃႈၼေႃႈ၊ ၵဵဝ်ႇၵပ်းၸိုဝ်ႈၸိူင်းတႆး ၸိူင်းၵဵဝ်ႇၵပ်းလွင်ႈၵူၼ်းတႆးႁဝ်းၶႃႈၼႆႉၶႃႈၼေႃႈ၊ ၵူၼ်းပၢႆႈၽေးသိုၵ်း ဢမ်ႇၼၼ်ၵေႃႈ ၸွမ်းလႅၼ်လိၼ်တႆးထႆး ၸိူဝ်းၼႆႉၼႆႉၶႃႈၼေႃႈ။ ၵေႃႈ ဝူၼ်ႉဝႃႈ ပီႈၼွင်ႉၶဝ်ၵမ်ႈၼမ်ၵေႃႈ တေႁၼ်ၼႂ်းယူႇထုပ်ႉ ၼႂ်းၾဵတ်ႉပုၵ်ႉ ၸိူဝ်းၼႆႉ တင်းၼမ်တင်းလၢႆၵၼ်ယဝ်ႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 16 ၼႆႉၶႃႈၼေႃႈ၊ ပိူၼ်ႈၼႄၵၼ်မႃး တင်ႈတႄႇဝၼ်းထီႉ 15 ယဝ်ႉၼႆႉၶႃႈၼေႃႈ။ ၶႃႈလႆႈမႃးႁဵတ်းၶလိပ်ႉထႅင်ႈၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၵမ်ႈၽွင်ႈႁူႉယဝ်ႉၼႆၵေႃႈ ယွၼ်းၶႂၢင်ႉယႂ်ႇၼမ်ၼႆႉၶႃႈၼေႃႈ၊ ၸိူဝ်းတိတ်းတၢမ်းၼႂ်းၶျႅၼ်ႇၼႄႇၶွင်ၶႃႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၵမ်ႈၽွင်ႈ ၶႃႈဝူၼ်ႉဝႃႈ ဢၼ်ပႆႇလႆႈတူၺ်းမၼ်းၼႆၵေႃႈ တေမီးထႅင်ႈတင်းၼမ်ယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄဝႃႈ တၢင်းလႂ်ပဵၼ်ၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ၊ တၢမ်းၼႂ်းၶၢဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉၽႂ်ၶဝ်ႈမႃးၼႆႉၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၼႆႉၶႃႈၼေႃႈ၊ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီး ၵမ်ႈၽွင်ႈၵေႃႈတေႁူႉၸၵ်းၸိုဝ်ႈမၼ်းယဝ်ႉၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ တေပဵၼ်လိၼ်ႁၢမ်းလႅၼ်ၼႆႉၶႃႈၼေႃႈ၊ ၵႂၢမ်းတႆးၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်လိၼ်ႁၢမ်းလႅၼ်ၼႆႉၶႃႈ။ ပေႃးပဵၼ်ၽႃႇသႃႇထႆးၵေႃႈတေဝႃႈ ဢၼ်ၼႆႉၶႃႈၼေႃႈ ดินไร้แดน ၼႆႉၶႃႈၼေႃႈ၊ ดินไร้แดน ၼႆႉၶႃႈၼေႃႈ၊ Soil Without Land ၼႆႉၶႃႈၼေႃႈ၊ ၼႆႉၶႃႈ Soil Without Land ၼႆႉၶႃႈၼေႃႈ၊ လိၼ်ႁၢမ်းလႅၼ်ၼႆႉၶႃႈၼေႃႈ။ ၵဵဝ်ႇၵပ်းၸိူင်းတႆးၼႆႉၶႃႈၼေႃႈ၊ ၼႂ်းၸိူင်းၼႆႉတေမီး တၢမ်းၶႃႈလႆႈဢၢၼ်ႇၶၢဝ်ႇဝႆႉၼႆႉၶႃႈၼေႃႈ၊ တေမီးၵဵဝ်ႇၵပ်းလွင်ႈတႆးၼႆႉၶႃႈၼေႃႈ၊ လွင်ႈၶႅမ်ႉ ၵူၼ်းပၢႆႈၽေးသိုၵ်းၼႆႉၶႃႈၼေႃႈ၊ ၸွမ်းလႅၼ်လိၼ် တီႈဢၼ်မႃးပုၵ်းတင်ႈသဝ်းသေယူႇဝႆႉၸိူဝ်းၼႆႉၵေႃႈ တေမီးၽၢင်ႁၢင်ႈသိုၵ်းတႆးႁဝ်းၶႃႈပႃးဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈ သုၼ်ႇလႆႈသုၼ်ႇပဵၼ်ၵူၼ်းၵေႃႈဝႃႈၼႆႉၶႃႈၼေႃႈ၊ လွင်ႈၵူၼ်းၼုမ်ႇႁဝ်းၶဝ်ၼႆႉၶႃႈၼေႃႈ ၸိူဝ်းလႆႈၽၢတ်ႇႁိူၼ်းၽၢတ်ႇယေးမႃးယူႇၸွမ်းလႅၼ်လိၼ်ၼႆႉၶႃႈၼေႃႈ၊ တႆးထႆးၼႆႉၶႃႈၼေႃႈ၊ ပိူၼ်ႈၵေႃႈလႆႈဢဝ်လွင်ႈမၼ်းသေ ထၢႆႇႁဵတ်းပဵၼ်ၸိူင်းယႂ်ႇၶိုၼ်ႈၼိူဝ်လူင်းၼင်ၼႂ်းမိူင်းထႆးဝႆႉၼႆႉၶႃႈၼေႃႈ။ Soil Without Land ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉမိူဝ်ႈလဵဝ်ၵေႃႈ ႁိုင်ႁိုင်ၼၢၼ်းၼၢၼ်းၼႆႉၶႃႈၼေႃႈ မီးၵဵဝ်ႇၵပ်းလွင်ႈတႆးႁဝ်းၶႃႈၼႆႉၶႃႈၼေႃႈ ၶိုၼ်ႈမႃးၼိူဝ်ယူႇ ၼိူဝ်လူင်းၼင်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ထုၵ်ႇလီၵႂႃႇပၼ်ဢဵၼ်ပၼ်ႁႅင်းဝႆႉၼႆႉၶႃႈၼေႃႈ။ ၼင်ႇႁိုဝ်ဝၼ်းၼႃႈမႃးၼႆႉၶႃႈၼေႃႈ ၵဵဝ်ႇၵပ်းၸိူင်းတႆးႁဝ်း တေၶိုၼ်ႈသၢင်ႈၶိုၼ်ႈသုင်မႃးၼႆႉၶႃႈၼေႃႈ။ ယဝ်ႉၵေႃႈတေမီးၸိူင်းတႆးႁဝ်းၶႃႈ ဢွၵ်ႇမႃးၼမ်ၼမ်ၼႆႉၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေၶိုၼ်ႈယႂ်ႇႁိူဝ်ႈႁိူင်းၵႂႃႇမိူဝ်းၼႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇသူႈလႃႈလီမီးၼႆႉၶႃႈၼေႃႈ လႆႈၶိုၼ်ႈလူင်းၼင်ဝႆႉၼႆႉၶႃႈၼေႃႈ။ ၵဵဝ်ႇၵပ်းလွင်ႈတႆးႁဝ်းၼႆႉၶႃႈၼေႃႈ ယူႇၸွမ်း ယူႇလွင်ႈယူႇသၢင်ႈၵိၼ်သဝ်းၼႆႉၶႃႈၼေႃႈ ၸွမ်းလႅၼ်လိၼ်တႆးထႆးၼႆႉၶႃႈၼေႃႈ ဝႃႈမၼ်းမီးလွင်ႈယၢပ်ႇၽိုတ်ႇၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ တွၼ်ႈတႃႇမိူဝ်းၼႃႈၶွင်တႆးႁဝ်း တေမီးတၢင်းဢွၵ်ႇၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ထုၵ်ႇလီၵႂႃႇပၼ်ႁႅင်းတူၺ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ် တေပဵၼ်ပွၵ်ႈဢွၼ်တၢင်းသုတ်းၼႆႉၶႃႈၼေႃႈ ၵဵဝ်ႇၵပ်းလွင်ႈတႆးႁဝ်းၼႆႉၶႃႈၼေႃႈ။ ဢမ်ႇႁူႉဝႃႈမီးထႅင်ႈၵေႃႈၼႆႉၶႃႈၼေႃႈ၊ ဢမ်ႇႁူႉဝႃႈၶႃႈႁဝ်းလဵပ်ႈႁဵၼ်းဢမ်ႇၺႃးႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၵၼ်ၼႆႉၶႃႈၼေႃႈ ဝႃႈတီႈလႂ်မီးတီႈလႂ်ၽွင်ႈၼႆႉၶႃႈၼေႃႈ၊ ယဝ်ႉၵေႃႈ ၵႂႃႇတူၺ်းၶၢဝ်းယၢမ်းလႂ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးတၢမ်းတီႈၶဝ်သႂ်ႇဝႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ လိူမ်ႈ 15 သိင်ႁႃၶူမ်းၼႆႉၼႆႉၶႃႈၼေႃႈ၊ ၵေႃႈလိူၼ်ၼႆႉၼႆႉၶႃႈၼေႃႈ ဝၼ်းထီႉ 15 ၼၼ်ႉ ပူၼ်ႉမႃးယဝ်ႉၼႆႉၶႃႈၼေႃႈ။ ဢၼ်ၼႆႉ ထႅဝ်ၼိူဝ်သုတ်းၼႆႉၵေႃႈ တေဝႃႈ သင်ၸိူဝ်ႉၽႂ်ၵႂႃႇဢွၼ်တၢင်းသုတ်း ၽၢႆႇၼႂ်း 400 ၵေႃႉ ဢွၼ်တၢင်းသုတ်း 400 ၵေႃႉၼၼ်ႉၼႆႉၶႃႈၼေႃႈ တေမီးပူဝ်ႇသတႃႇ Soil Without Land ၼႆႉၶႃႈၼေႃႈ လိၼ်ႁၢမ်းလႅၼ်ၼႆႉၼႆႉၶႃႈၼေႃႈ ပၼ်ယူႇၼႆႉၶႃႈၼေႃႈ။ တႃႇၵႃႈၶၼ် 300 ၼႆႉၶႃႈၼေႃႈ ၵေႃႈမွပ်ႈပၼ်ပီႈၼွင်ႉၶဝ်ၼႆႉၶႃႈၼေႃႈ ပဵၼ်တီႈမၢႆတွင်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်တႄႉ ဢမ်ႇဢၢပ်ႈတၼ်းဢဝ်ၶႃႈလႄႈၼႃႇၶႃႈ ပူၼ်ႉမႃးလၢႆဝၼ်းယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မီးတီႈလႂ်လၢႆလၢႆၼႆႉၶႃႈၼေႃႈ တေမီး SF ၼႆႉၶႃႈၼေႃႈ တီႈလၢႆလၢႆတီႈၼႆႉၶႃႈၼေႃႈ ဢမ်ႇဝႃႈၼႂ်းၵုင်းထဵပ်ႈၼႆႉၶႃႈၼေႃႈ ၵဵင်းမႂ်ႇၼႆႉၶႃႈၼေႃႈ တေမီးတီႈၼႆႈၼႆႉၶႃႈၼေႃႈ သႅၼ်ႇထရႄႇဝေႃး ၼႆႉၶႃႈၼေႃႈ တီႈၼႆႈတီႈၼိုင်ႈၼႆႉၶႃႈ ၵုင်းထဵပ်ႈၼႆႉၶႃႈၼေႃႈ ယဝ်ႉၵေႃႈတေမီး မေႃးပၢင်ၵပီႇၼႆႉၶႃႈၼေႃႈ တမေႃးပၢင်ၵပီႇ လႄႈၵေႃႈ သႅၼ်ႇထရႄႇမႁႃႇၶျႆးၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ယဝ်ႉၵေႃႈတေမီး မေႇယႃႉၶျဵင်းမႂ်ႇၼႆႉၶႃႈၼေႃႈ မေႇယႃႉၶျဵင်းမႂ်ႇၼႆႉ တေမီး 19 ၼႃႇလီႇၵႃႇၼႆႉၶႃႈၼေႃႈ ၵေႃႈ 7 မူင်းၵၢင်ၶမ်ႈၼၼ်ႉၶႃႈၼေႃႈ။ သင်ၸိူဝ်ႉၽႂ်မီးၶၢဝ်းယၢမ်းတၼ်းၼႆႉၵေႃႈ ၵႂႃႇတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီး သႅၼ်ႇထရႄႇၶွၼ်ၵႅၼ်ႇၼႆႉၶႃႈၼေႃႈ ၽႂ်ယူႇတၢင်းလႂ်ၵေႃႈ ၵႂႃႇတူၺ်းၵၼ်လႆႈၼႆႉၶႃႈၼေႃႈ။ ဢေႃႈၶႃႈ တၢမ်းၶၢဝ်းယၢမ်းတီႈပိူၼ်ႈလၢတ်ႈၼႄဝႆႉၼႆႉၼႆႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ၶဝ်ႈၵႂႃႇၸၢမ်းတူၺ်း ၸိမ်းတူၺ်းဢိတ်းၼိုင်ႈၼႆႉၶႃႈၼေႃႈ ဝႃႈၸွင်ႇမၼ်းလီ တေလီသူၼ်ၸႂ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေပိုတ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၸိမ်ႈတူၺ်းဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ တူၺ်းတဵမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽွင်းႁွင်ႉသိုၵ်းတီႈ တပ်ႉသိုၵ်းၸိုင်ႈတႆး တၢင်းၶၢဝ်ႇၼႆၶႃႈၼေႃႈ လွႆၵေႃႇဝၼ်းၼႆၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တီႈၼႆႈၼႆႉၵေႃႈ တေပဵၼ်လွႆတႆးလႅင်းၶႃႈယူႇၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ တေၵဵဝ်ႇၵပ်းလွင်ႈ ပႃးလွင်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈၼေႃႈ ယဝ်ႉၵေႃႈ လွင်ႈယူႇသဝ်းၵိၼ်သၢင်ႈၼေႃႈ ၶႅမ်ႉ တီႈလႅၼ်တႆးထႆးၼႆႉၼေႃႈ။ တီႈၼႆႉ မၼ်းၶိုဝ်း ၶွင်ၵွင်တပ်ႉယူႇ။ ဢၼ်ၼႆႉၵေႃႈ တႃႇတေပဵၼ်မႃးၸိူင်ႉဢၼ်ၼႆႉၼႆႉၵေႃႈ လႆႈၸႂ်ႉၶၢဝ်းယၢမ်း ၶႃႈလႆႈဢၢၼ်ႇမႃးဝႃႈ လႆႈၸႂ်ႉၶၢဝ်းယၢမ်း တတ်းတေႃႇၼႆၶႃႈၼေႃႈ။ ၶၢဝ်းယၢမ်းထတ်းသၢင်မၼ်းပဵၼ် ၶၢဝ်းယၢမ်းၵႃႈႁိုဝ်ၼႆၶႃႈၼေႃႈ။ ထႃႈၶႃႈႁဝ်းတွင်းၽိတ်းၼႆႉ တေဝႃႈမွၵ်ႈ 3 ပီၼႆၶႃႈၼေႃႈ၊ 2 ပီမွၵ်ႈၼႆႉၶႃႈၼႃႇ ၸင်ႇတေလႆႈၶိုၼ်ႈၼိူဝ် ႁူင်းၼင်မႃးၼႆၶႃႈၼေႃႈ။ ၵေႃႈ ဢွၼ်ၵၼ် ၵႂႃႇတူၺ်းၵၼ်ၼႆၶႃႈၼေႃႈ ဝႃႈပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈၼႆႈၼႆႉ သင်ၸိူဝ်ႉဝႃႈ ၽႂ်တေၶႂ်ႈၵႂႃႇတူၺ်းၼႆၵေႃႈ ၶဝ်ႈမႃး ၸွင်ႇၶိဝ်းတီႈၼႆႈ ၸွင်ႇတီႈၼင်ႈလႆႈတီႈၼႆႈၼႆၶႃႈၼေႃႈ၊ ၸွင်ႇပတ်ႉလႆႈတီႈလိင်ႉၶၢင်ႈလၢင်ႈၼႆၶႃႈၼေႃႈ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်းၶဝ်ႈၵႂႃႇၸၢမ်းတူၺ်းၼႆၶႃႈၼေႃႈ။ တီႈၼႆႈၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈၵေႃႈ ယင်းပႆႇလႆႈၵႂႃႇတူၺ်းၼႆၶႃႈၼေႃႈ၊ ၶႃႈဝူၼ်ႉဝႃႈ တေၵႂႃႇတူၺ်းၼႂ်းဝၼ်းဢႃးတိတ်ႉၼႆၶႃႈၼေႃႈ။ ၵေႃႈ တီႈၼႆႈၶႃႈၼေႃႈ လိၼ်လႆႈတႅၼ်းၼႆၶႃႈၼေႃႈ တေမီးၶိုၼ်ႈမႃး ယဝ်ႉၵေႃႈ ႁႂ်ႈလိူၵ်ႈၼႆၶႃႈၼေႃႈ။ မိူဝ်ႈၼႆႉ တွၼ်ႈတႃႇဝၼ်းၼႆႉၼႆၶႃႈၼေႃႈ 16 သိင်ႁႃ မိူဝ်ႈလဵဝ် တၼ်းဢဝ်ၼႆၶႃႈၼေႃႈ တဵင်ႈၶိုၼ်းပၢႆၼႆၶႃႈၼေႃႈ။ ဢေႃႈၶႃႈ ၵေႃႈ မိူဝ်ႈၽုၵ်ႈဝၼ်းသဝ်ၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီးမိူဝ်ႈႁိုဝ်းၼႆၶႃႈၼေႃႈ ဝၼ်းဢႃးတိတ်ႉၼႆၶႃႈၼေႃႈ 18 သိင်ႁႃၼႆၶႃႈ 18 ဢေႃးၵၢတ်ႉ 2019 ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဝၼ်းဢႃးတိတ်ႉၼႆၶႃႈၼေႃႈ ၶႃႈတေၵႂႃႇတူၺ်းၼႆၶႃႈၼေႃႈ တေတူၺ်းဝႃႈမၼ်းမီး ၶၢဝ်းယၢမ်းလၢႆမူင်းၼႆၶႃႈၼေႃႈ။ ယဝ်ႉၵေႃႈ ၸွင်ႇတီႈၼင်ႈတဵမ်ၸိူဝ်းၼႆႉၶႃႈၼေႃႈ ၵႂႃႇတူၺ်းလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတူၺ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵုင်းထဵပ်ႈ ပရိမณฑล ၼႆၶႃႈၼေႃႈ။ ဢၼ်ၼႆႉပဵၼ်တွၼ်ႈတႃႇၼႂ်းၵုင်းထဵပ်ႈၼႆၶႃႈၼေႃႈ။ ၽႂ်ယူႇၵုင်းထဵပ်ႈၼႆၵေႃႈ တူၺ်းတီႈၼႆႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႉၵၢင်ၼႆၶႃႈၼေႃႈ။ တီႈၼႆႈၵေႃႈ ၽၢၵ်ႉၵၢင် မႁႃၸႆး ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉမႃးတီႈၼႆႈ တေမီးၽၢၵ်ႉၼိူဝ်ၼႆၶႃႈၼေႃႈ။ ၽၢၵ်ႉၼိူဝ်ၼႆႉၵေႃႈ တေမီးယူႇတီႈ ၵဵင်းမႂ်ႇတီႈလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ တၢင်းၼႂ်းလႅၼ်လိၼ် တေမီးမႄႈသွတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈၵဵင်းမႂ်ႇ တီႈမႄႈယႃႉၵဵင်းမႂ်ႇ တေမီးယူႇမွၵ်ႈ 19 ၼႃႇလီႇၵႃႇၼႆၶႃႈၼေႃႈ၊ 7 မူင်းၵၢင်ၶမ်ႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းတဵၵ်းၶဝ်ႈၵႂႃႇတီႈၼႆႈလႆႈၼႆၶႃႈၼေႃႈ၊ တဵၵ်းၶဝ်ႈၵႂႃႇတီႈၼႆႈလႆႈၼႆၶႃႈၼေႃႈ ဝႃႈ ၼႂ်းဝၼ်းထီႉ 19 7 မူင်းၵၢင်ၶမ်ႈၼၼ်ႉ ၸွင်ႇမီးတီႈၼင်ႈ ပေႃးဢမ်ႇပေႃးၼႆၶႃႈၼေႃႈ၊ ၸွင်ႇမီးတီႈၼင်ႈတဵမ်ၼႆၶႃႈၼေႃႈ။ ယဝ်ႉၵေႃႈ ၵႃႈၶၼ်ၸိူဝ်းၼႆႉၼႆၶႃႈၼေႃႈ၊ ၵႃႈၶၼ်ၼႆႉ တီႈၼႆႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်လူင်းၽၢပ်ႇပယုၼ်ႇ ထီႉသၢမ်ၼႆၶႃႈၼေႃႈ၊ တေပဵၼ်လဵၵ်ႈထီႉသၢမ်ၼႆၶႃႈ။ ယဝ်ႉၵေႃႈ တီႇလၵ်ႉ ဢၼ်ၼႆႉၵေႃႈ တေပဵၼ်တီႈၼင်ႈ ယူဝ်းယူဝ်းၼႆၶႃႈၼေႃႈ၊ ထမ်ႇမတႃႇၼႆၶႃႈၼေႃႈ။ ၵေႃႈ တေပဵၼ်ထႅဝ်တၢင်းၼႃႈၼႆႉၼႆၶႃႈၼေႃႈ၊ ၼႅဝ်းၼႃႈႁႃႈထႅဝ်ၼႆႉၼႆၶႃႈၼေႃႈ။ ၵႃႈၶၼ်တေယူႇတီႈ 170 ဝၢတ်ႇၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ သၢမ်ထႅဝ်တၢင်းလင်ၼႆႉၼႆၶႃႈၼေႃႈ၊ တီႈၼႆႈ တေၶႅမ်ႉဢိတ်းၼိုင်ႈၼႆၶႃႈၼေႃႈ။ ၵေႃႈၶိုၼ်ႈမႃးၼႂ်းၵႃႈၶၼ်ယူႇတီႈ 190 ဝၢတ်ႇ တေႃႇတီႈၼင်ႈၼႆၶႃႈၼေႃႈ၊ 190 ၼၼ်ႉၶႃႈၼေႃႈ၊ ပဵၼ်ပရီႇမီႇယမ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈယူႇတီႈသုင်သုင်သေ မုင်ႈတူၺ်းလူင်းၵႂႃႇၼႆၶႃႈၼေႃႈ၊ တေဢမ်ႇလႆႈႁႅၼ်တူၺ်းၼႆၶႃႈၼေႃႈ။ ၵေႃႈ ပေႃးယူႇတၢင်းၼႃႈၼႆ ၸမ်ၼႃႇလႃႈၼႆၵေႃႈ တေလႆႈႁႅၼ်တူၺ်းၶေႃးၵူၼ်ႉဢိတ်းၼိုင်ႈၼႆၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၸေႃးမၼ်းသုင်မၼ်းယႂ်ႇၼႆၶႃႈၼေႃႈ။ ဢေႃႈၶႃႈ ယူႇတူၺ်းမွၵ်ႈတၢင်းလင်ၼႆၵေႃႈ တေဢူဝ်ႇၶေႇၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈၽိသဵတ်ႇၼႆၶႃႈၼေႃႈ၊ ယၢင်ႇလီၼႆၶႃႈၼေႃႈ။ သူဝ်ႇၾႃႇ သွိတ်ႉၽႄးၼႆၶႃႈၼေႃႈ၊ ပဵၼ်တီႈပဵၼ်ၼင်ႈၵူႈၵၼ်ၼႆၶႃႈ။ ပေႃးပႃးၵေႃႉသွင်ၵေႃႉၼၼ်ႉၵေႃႈ ဢဝ် ပႃး မႄႈၸဝ်ႈႁိူၼ်းၵႂႃႇတူၺ်းၵေႃႈလီၼႆၶႃႈၼေႃႈ၊ ပႃး ၵေႃႉႁၵ်ႉၵႂႃႇတူၺ်းၵေႃႈလႆႈၼႆၶႃႈၼေႃႈ။ တၢင်းလင်ၼႆႉၼႆၶႃႈၼေႃႈ တေမီး တၢင်ႇၵူႈၵၼ်ၼႆၶႃႈၼေႃႈ၊ ပဵၼ်ၵူႈပဵၼ်ၵူႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈၼႂ်းၵႃႈၶၼ် 500 ဝၢတ်ႇၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈၵႂႃႇတူၺ်းၼႆၵေႃႈ တူၺ်းလႆႈၼႆၶႃႈၼေႃႈ။ သင်ၸိူဝ်ႉ ၵဵင်းမႂ်ႇႁဝ်းၶႃႈတႄႉၵေႃႈ ၵူၼ်းဢမ်ႇၼမ်ၼႆၶႃႈၼေႃႈ၊ ၵႂႃႇတွၼ်ႈတႃႇၼႆႉ ၵႂႃႇတူၺ်းဢတဵမ်တဵမ်ၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶႂ်ႈၸွင်ႇတၢင်းဢိၼ်ႇထိူဝ်ႇၼႅတ်ႉၼႆၵေႃႈ တေလႆႈပဵၼ် သမၵ်ႉ သမႃႇၶျိၵ်ႉၼႆၶႃႈ၊ တေလႆႈၶဝ်ႈသူႇရပူပ်ႉၼႆၶႃႈၼေႃႈ။ ယဝ်ႉၵေႃႈ ၸွင်ႇတီႈၼင်ႈၵႂႃႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၵဵဝ်ႇၵပ်း ၼင်လွင်ႈတႆးႁဝ်းၼႆႉ ၸိုင်ႈတႆးႁဝ်းၼႆႉၶႃႈၼေႃႈ၊ တိၼ်လႆႈလႅၼ်ၼႆႉၶႃႈၼေႃႈ၊ Shine Without Land ၼႆႉၶႃႈၼေႃႈ။ ၵေႃႈၵမ်လင်ႁဵတ်းမႃးၼႂ်းမိူင်းထႆး တွၼ်ႈတႃႇပီႈၼွင်ႉတႆးယၢၼ်မိူင်းႁဝ်းၶႃႈ ၸိူဝ်းယူႇၼႂ်းမိူင်းထႆးၼႆႉၵေႃႈ တူၺ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၽၢၵ်ႇထိုင်ပီႈၼွင်ႉၶဝ်ၼႆႉၶႃႈၼေႃႈ။ ဝူၼ်ႉဝႃႈ ၵမ်ႈၽွင်ႈၼႆႉ ပႆႇလႆႈၵႂႃႇတူၺ်းၼႆႉၶႃႈၼေႃႈ၊ ၶၢဝ်ႇၶဝ်ၵေႃႈ တေၵႂႃႇတူၺ်းၼႂ်းဝၼ်း လိုဝ်ႈၵၢၼ်သင်သင်ၸိူဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ၊ မႂ်ႇသုင်ၶႃႈ။